မိူဝ်ႈတၼ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းထွတ်ႈ ဝၼ်းမျၢတ်ႈ ဝၼ်းယႂ်ႇ ဝၼ်းလူင် ဝၼ်းႁူင် ဝၼ်းႁၢင်ႈ ဝၼ်းသတၢင်း မိူဝ်ႈမျၢတ်ႈ ပီသႃႇသၼႃႇၶမ်း ၽြႃးပဵၼ်ၸဝ်ႈ ပီသႃႇသၼႃႇၶမ်း ၽြႃးပဵၼ်ၸဝ်ႈႁဝ်း သဵင်ႈဢႃႇယု 2562 ဝႃႇ ၶဝ်ႈမႃးၼႂ်းႁွင်ႈတွင်ႉလိူၼ် ၵဝ်ႈမႂ်ႇၸိုၼ်ႈ ၶိုၼ်ႈလႆႈ 10 ဝၼ်း တၼ်းၸေႇၶၼေႇ မိူဝ်ႈၼႆႉပဵၼ်ဝၼ်း 10 ၶမ်ႈ ႁဝ်းၸဝ်ႈပေႃႈပုၼ်ႇၸုမ်ႇ ဢုယႃႇၼသင်ႇဝရ လႆႈမႃးၶဝ်ႈဝႃႇၶဝ်ႈၵမ် ၶဝ်ႈဝႃႇၶဝ်ႈသႃ တီႈထမ်ႈမႁႃ တီႈထမ်ႈၽယႃးထမ်း မႁႃမုၼိၸုမ်ႇမိူင်း ထမ်ႈၽယႃးထမ်း မႁႃမုၼိၸုမ်ႇမိူင်း ၵႅတ်ႇတီႈၼႆႈၼႆႉၵေႃႈ ပဵၼ်တီႈထွတ်ႈတီႈမျၢတ်ႈ ပဵၼ်တီႈယႂ်ႇတီႈလူင် တီႈႁူင်တီႈႁၢင်ႈ ပဵၼ်တီႈၸဝ်ႈယသေႉသီႇသွင်ႇၶဝ်ၸဝ်ႈ ရႁၼ်းတႃႇၶဝ်ၸဝ်ႈ မႃးၵျၢင်ႉၵမ်တြႃး ပီၼႆႉၵေႃႈ ပဵၼ်ဢၼ်ထူးထူးသၢၼ်းသၢၼ်း လၢၵ်ႇလၢႆးတႄႉတႄႉယဝ်ႉ။ မႃးယူႇၼႆႉၵေႃႈ ပဵၼ်ဢၼ်ၵတ်းဢၼ်ယဵၼ်ၸႂ်။ မိူဝ်ႈၼႆႉၼႆႉၵေႃႈ ၸဝ်ႈလုၵ်ႈမၼ်းတႃဢွၼ်ႇ ပၺ်ႇၺႃႇဝုတ်ႉထိ ၽွမ်ႉၵၼ်လူၺ်ႈ ပေႃႈမႄႈသႃႇတၵႃႇ ၶႃႈဝၢၼ်ႈၵူၼ်းမိူင်း လႆႈမႃးပူႇၸေႃႇၵၼ်တေႃႇ လႆႈမႃးဝႆႈမႃးသႃ ၽႅဝ်ထမ်ႈတီႈၼႆႈ လႆႈမႃးလူႇမႃးတၢၼ်း ၶဝ်ႈၼမ်ႉသွမ်းပၢၼ်း ပၼ်ၽီသၢင်သၢၼ်းၵူၼ်း ၽီလူးၽီၽၢႆး ၽီပႂ်ႉသႃႇသၼႃႇ ၽီႁူၺ်ႈၽီလွႆ တင်းသဵင်ႈၼႆႉၵေႃႈ လႆႈယၢတ်ႇၼမ်ႉပၼ် သဵင်ႈသဵင်ႈ လႆႈမႃးပူႇၸေႃႇၵၼ်တေႃႇ မႃးၽိတ်ႈပၢင်း ႁဝ်းၸဝ်ႈပေႃႈၶဝ်ၵမ် တီႈၼႆႈ ဢမ်ႇသင်ႇထုၵ်ႇသင်ႇတေႃႇ မိူဝ်းၼႃႈမႃးၼႆႉၵေႃႈ တေလႆႈမႃးၶဝ်ႈထႅင်ႈ 3 ပီ 3 လိူၼ် 3 ဝၼ်း မိူၼ်ၸိူင်ႉ ထမ်ႇရၸၵုၵေႃႈ ဢမ်ႇၸွမ်းႁူႉလႆႈ ၸိူင်ႉၼၼ်။ မိူဝ်ႈတၼ်းမၼ်း မိူဝ်ႈၼႆႉ ပၼ်တြႃးလီ တြႃးမျၢတ်ႈ တြႃးလင်ႇၵႃႇ မဵတ်ႉတႃႇပၼ် မူႇပီႈၸုမ်းၼွင်ႉ လုၵ်ႈသိတ်ႉတပႄး ၵူႈၵေႃႉၵူႈၵူၼ်း ႁႂ်ႈလႆႈမေႃယူႇမေႃၵိၼ် မီးသိၼ်မီးထမ်း မီးတြႃး ဢွၼ်ၵၼ်ႁဵတ်းၵၢၼ်လီၵၢၼ်မျၢတ်ႈ ၶၢဝ်းယၢမ်းမီးၵႃႈမီးၶၼ် ၶၢဝ်းယၢမ်းႁဝ်းၼႆႉ ပူၼ်ႉၵႂႃႇ ပူၼ်ႉၵႂႃႇ ဝၼ်းၼိုင်ႈ ဝၼ်းၼိုင်ႈ ပူၼ်ႉၵႂႃႇ လိူၼ်ၼိုင်ႈ လိူၼ်ၼိုင်ႈ ပူၼ်ႉၵႂႃႇ ပီၼိုင်ႈ ပီၼိုင်ႈ ပူၼ်ႉၵႂႃႇ ၼႆၵေႃႈ ယူႇပီႈယူႇ ၸရိူဝ်ႈၸရႃႇ ၸရႃႇ ပႅတ်ႈလွၵ်ႇပႅတ်ႈလၢႆး ဢွၼ်ၵၼ် ႁဵတ်းသၢင်ႈႁၢင်ႈပွင် လွင်ႈလီလွင်ႈမျၢတ်ႈ လွင်ႈၵၢၼ်ၵုသူဝ်ႇ လွင်ႈၵၢၼ်ပႃႇရမီႇၼၼ်ႉ ဢွၼ်ၵၼ်ၶၼ် ဢွၼ်ၵၼ် လၼ်ႇၵၼ်တၼ်းၸဝ်ႈ ႁဵတ်းၵၢၼ်လီၵၢၼ်မျၢတ်ႈ ငိူင်ႉဝႄႈၵၢၼ်မၢပ်ႇၵၢၼ်မိူၵ်ႈ တုၸရိူၵ်ႈ ဢၵုသူဝ်ႇတင်းသဵင်ႈ လိူၵ်ႈႁဵတ်းၵၢၼ်လီလီ ၵၢၼ်ၵုသူဝ်ႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၼႃႈၵၢၼ် သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ဢၼ်ယၵ်ႉတူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး သၸ်ႉၸႃႇတြႃး ၶၼ်ႇထႃႇပဵၼ်ပဵၼ်လူႉလူႉၼႆႉ မၼ်းလႅၵ်ႈလၢႆႈၶႆႈပိူင်ႈတႃႇသေႇယဝ်ႉ။ ရုပ်ႈၵေႃႈဢမ်ႇမၼ်ႈၵိုမ်း ၼၢမ်ႇၵေႃႈဢမ်ႇမၼ်ႈၵိုမ်း။ ၵူၼ်းႁဝ်းၼႆႉ ၵိူတ်ႇမႃးၼႆႉ မႃးၸွမ်းၵၢမ်ႇၽႂ်ပုၼ်မၼ်း ပုၼ်ထုၵ်ႇၶၢမ်ႇ ၵၢမ်ႇထုၵ်ႇပဵၼ် ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ပဵၼ်မႃးၸိူင်ႉၼၼ်။ ၵႃႈၸူဝ်ႈပႆႇႁွတ်ႈၸွတ်ႇထိုင် ဝဵင်းၶမ်းမႁႃၼိပ်ႉပၢၼ်ႇၼႆႉတႄႉ ႁဝ်းတေလႆႈၵိူတ်ႇလႆႈထဝ်ႈ လႆႈၸဵပ်းလႆႈတၢႆ ၼႂ်းၶၢဝ်းတၢင်း ဢၼမတၵသမ်ႇသရႃႇ ၼပ်ႉလႆႈၶႂ်ႈဢမ်ႇယၢဝ်းယၢဝ်း ၸိူင်ႉၼၼ်။ ယႃႇပေပၼ်သမ်ႇသရႃႇယိုၼ်းယၢဝ်း။ ပေႃးႁဝ်းဢဝ်ဢဝိၸ်ႉၸႃႇတၼ်ႇႁႃႇ ဢုပႃႇတၢၼ်ႇ ၶီႇၵူဝ်းႁူဝ်ႁဝ်း ဢဝ်လေႃးၽ တေႃးသ မေႃးႁ ဢဝ်မႃႇၼ ၽႅၼ်သုင် ၸႂ်ဢၵုသူဝ်ႇ ၶီႇၵူဝ်းႁူဝ်ႁဝ်းၼႆႉတႄႉ သမ်ႇသရႃႇယိုၼ်းယၢဝ်းတိၵ်းတိၵ်းယဝ်ႉ ဢမ်ႇယဝ်ႉဢမ်ႇတူဝ်ႈ။ ၵဝ်ႁဵတ်းႁၢႆႉႁင်းမႂ်း မႂ်းႁဵတ်းႁၢႆႉႁင်းၵဝ် ၵဝ်ထၢင်ႇၽိတ်းမႂ်း မႂ်းထၢင်ႇၽိတ်းၵဝ် ၵဝ်ထၢင်ႇလဵၵ်ႉမႂ်း မႂ်းထၢင်ႇလဵၵ်ႉၵဝ် တိၵ်းတိၵ်းၼႆႉတႄႉ ဢမ်ႇလႆႈ ယႃႇပေထၢင်ႇပိူၼ်ႈ။ ၸႂ်ႁဝ်းၵေႃႈ လူဝ်ႇထိင်းၸႂ်ႁဝ်းလီလီ ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ။ ပေႃးၸႂ်ႁဝ်းလီ ၸႂ်ႁဝ်းမျၢတ်ႈၼႆႉ မၼ်းမျၢတ်ႈမူတ်းမူတ်းဢႃႈ။ ပေႃးၸႂ်ဢမ်ႇလီ ၸႂ်ဢမ်ႇမျၢတ်ႈၼႆႉ ႁဵတ်းသင်ၵေႃႈ မၼ်းဢမ်ႇလီ မၼ်းဢမ်ႇမျၢတ်ႈ။ ႁဝ်းၵျၢင်ႉၵမ်တြႃးၼႆႉၵေႃႈ ယႃႇပေဝႃႈတီႈသူပ်းတီႈပၢၵ်ႇၵူၺ်း။ ဝႃႈၼႆႉမၼ်းငၢႆႈ ပေႃးၵျၢင်ႉၵမ်ၼႆႉမၼ်းယၢပ်ႇ။ ၵျၢင်ႉၵမ်ၼႆႉ မိူၼ်ၸိူင်ႉ ၸဝ်ႈသြႃႇမိူင်းၼွင်ၶဝ်ဝႃႈၼၼ်ႉၼႃႇ ၶဝ်ၸဝ်ႈႁေႃးၼၼ်ႉ သတိပထၢၼ်ႇသီႇပႃးၵေႃႈ ပေႃးမီးၶၢဝ်းယၢမ်းၼႆႉ ၸဝ်ႈလုၵ်ႈပၺ်ႇၺႃႇဝုတ်ႉထိၵေႃႈ လူဝ်ႇမိူၼ်ၼင်ႇတြႃး ပဵၼ်ၵမ်ႇမထႃႇၼၸရိယ မိူၼ်ၸဝ်ႈပီႈသုၶမ်း ယဝ်ႉသမ်ႉ ၽၢႆႇလေႃးၵီႇပိင်ႇၺႃႇ ၽႃႇသႃႇၼႆႉၵေႃႈ လူဝ်ႇႁဵၼ်း လူဝ်ႇႁူႉလူဝ်ႇႁဵၼ်းထႅင်ႈ လူဝ်ႇပိဝ်သႃႇသၼႃႇ။ ႁဝ်းၵူႈထၢတ်ႈပၼ်ယဝ်ႉ ဢၢပ်ႈပၼ်ၸဝ်ႈလုၵ်ႈပိၺ်ႇၺႃႇဝုတ်ႉထိႁဝ်း ၸဝ်ႈလုၵ်ႈမၢၼ်ႇတႃဢွၼ်ႇ မိူၼ်ႁူတႃငႃးၶမ်းႁဝ်း ပေႃးၸဝ်ႈဝုၼ်းၸုမ်ႉသေလႄႈ ပိဝ်သႃႇသၼႃႇ ၸွတ်ႇဝတ်ႉၸွတ်ႇမိူင်းႁဝ်းၼႆႉ ထဝ်ႈယဝ်ႉ ၸမ်ပွၵ်ႈမိူင်းၵဝ်ႇယဝ်ႉ။ ဢၼ်ၸိူဝ်းသူ ပဵၼ်လုၵ်ႈပဵၼ်လၢၼ် လုၵ်ႈၼွင်ႉပွင်ပၢႆၸိူဝ်းၼၼ်ႉ လူဝ်ႇၵိုတ်းသၢင်ႈႁၢင်ႈပွင်ၵႂႃႇ ၵၢၼ်ပရိယတ်ႉတိသႃႇသၼႃႇလႄႈသင် ၵၢၼ်ပတိပတ်ႉတိသႃႇသၼႃႇလႄႈသင် ပတိဝေႇထသႃႇသၼႃႇလႄႈသင် ၵၼ်ႇထႃႇထုရ ဝိပသ်သၼႃႇထုရၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်းသူၵဝ်ႁဝ်းႁႃး တေလႆႈႁၢပ်ႇႁၢမ်ထမ်းပႃးၵႂႃႇ ၼင်ႇႁိုဝ်သႃႇသၼႃႇၽြႃးပဵၼ်ၸဝ်ႈ တေလႆႈႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ လူဝ်ႇဢွၼ်ၵၼ်တႅပ်းတတ်းႁတ်းႁၢၼ်ၸႂ်ႁဝ်း။ ၵၢၼ်လွင်ႈဢမ်ႇလီဢမ်ႇငၢမ်းၼၼ်ႉၵေႃႈ ငိူင်ႉဝႄႈသေၵမ်းၼိုင်ႈ။ ၵၢၼ်လီၵၢၼ်မျၢတ်ႈ ႁဵတ်းၵႂႃႇတိၵ်းတိၵ်း သၢင်ႈၵၼ်တိၵ်းတိၵ်း ယႃႇပေဢူၵ်းယႃႇပေဢၢႆပိူၼ်ႈ ပေႃးႁဵတ်းၵၢၼ်လီၼႆႉ။ ၵၢၼ်လီၵၢၼ်မျၢတ်ႈ ပေႃးႁဝ်းဢူၵ်းႁဝ်းဢၢႆပိူၼ်ႈၼႆႉ မၼ်းဢမ်ႇလႆႈ။ ပေႃးႁဵတ်းၵၢၼ်လီၵေႃႈ လူဝ်ႇဢၢႆပိူၼ်ႈ။ ႁဵတ်းၵၢၼ်လီၵၢၼ်မျၢတ်ႈၼႆႉ တိုၵ်ႉမၼ်း လူဝ်ႇလၢတ်ႈလူဝ်ႇႁေႃး လူဝ်ႇပျေႃးတေႇသၼႃႇ။ ႁဝ်းယူႇဝၼ်းၼိုင်ႈၵေႃႈ လႆႈၵမ်ႉသႃႇသၼႃႇဝၼ်း၊ ယူႇၶိုၼ်းၼိုင်ႈၵေႃႈ လႆႈၵမ်ႉသႃႇသၼႃႇၶိုၼ်းၼိုင်ႈ၊ ယူႇလိူၼ်ၼိုင်ႈၵေႃႈ လႆႈၵမ်ႉလိူၼ်ၼိုင်ႈ၊ ယူႇပီၵေႃႈ လႆႈၵမ်ႉပီၼိုင်ႈ။ လူဝ်ႇဝႆႉၸႂ်ၵတ်းၵတ်းယဵၼ်ယဵၼ် ႁင်းၽႂ်ႁင်းမၼ်း ယူႇၸွမ်းသတိတြႃး။ ၵူၼ်းႁဝ်းပေႃးမီးသတိတြႃးၼႆႉ တၢင်းတုၵ်ႉၶဢမ်ႇၼမ်ဢႃႈ။ ပေႃးဢမ်ႇမီးသတိတြႃး တုၵ်ႉၶၼမ်မႃးတိၵ်းတိၵ်း။ ဢၼ်လႂ်ၵေႃႈ မႆႈၸႂ်ၵဵပ်းသႂ်ႇ ၼႂ်းႁူဝ်ႁဝ်း ၼႂ်းၸႂ်ႁဝ်းၼႆႉၵေႃႈ မိူၼ်ၸိူင်ႉသွင်ၶီႈယိူဝ်ႈ သွင်ႇယုၵ်ႉယၵ်ႉၼၼ်ႉၼႃႇ ဢၼ်ၼၼ်ႉမႃးသႂ်ႇတိၵ်းတိၵ်း ပေႃးႁဝ်းမေႃလိူၵ်ႈမေႃယွႆးၼႆၵေႃႈဢမ်ႇလႆႈ။ မၢင်ၵေႃႉၵေႃႈ ပေႃးႁဝ်းမေႃလိူၵ်ႈမေႃယွႆးၵေႃႈ ယုၵ်ႉယၵ်ႉ ပဵၼ်ၶီႈယိူဝ်ႈၶီႈယႃႈၼႆၵေႃႈ ယင်းမေႃၸႂ်ႉမီးၵႃႈမီးၶၼ်ၼေႃႈ။ ၸင်ႇဝႃႈ တူၺ်းၵူႈမဵဝ်းမဵဝ်း ၼႂ်းလေႃးၵၵမ်ႇၽႃႇ တူၺ်းၼမ်ႉႁိၼ်လိၼ်ၽႃ သၽႃႇဝတူဝ် သတ်းတတ်းမႅင်း မဵတ်ႉႁိၼ်မဵတ်ႉသၢႆး ပဵၼ်တြႃးသဵင်ႈသဵင်ႈ ပေႃးမေႃတူၺ်း။ ပေႃးမေႃတူၺ်းၼႆၵေႃႈ တြႃးယူႇၸမ်တႃႁဝ်းၵေႃႈ မိူၼ်မႆႉ ပေႃးတႅင်းတႃႁဝ်းၵေႃႈဢမ်ႇႁၼ်။ ပေႃးဢမ်ႇလိၵ်ႈတူၺ်းၼႆ ဢမ်ႇႁၼ်။ မိူၼ်ႁဝ်းၸဝ်ႈပေႃႈဝုၼ်းၸုမ်ႉ ၵႃႈၸူဝ်ႈတေႁၼ်ၼႆၵေႃႈ ဢမ်ႇငၢႆႈငၢႆႈ။ လဵဝ်ၵေႃႈ ႁၼ်ငဝ်းလႅင်းတြႃး ႁၼ်ငဝ်းလႅင်းၼိပ်ႉပၢၼ်ႇ ဢိတ်းဢိတ်းၵေႃႈ ယင်းပႆႇႁၼ်ၼမ်တိူဝ်ႉၼႆ။ ႁဝ်းၵေႃႈ ဢိၼ်ႇၼႆယဝ်ႉ ၶႂ်ႈၸုၼ်ႉႁႂ်ႈၸၢတ်ႈၼႆႉယဝ်ႉဝႃႈ ၵိလေႇသႃႇတၼ်ႇႁႃႇၼႆႉ ႁဝ်းယူႇဢသၢၵ်ႈၵႄႇမႃး ၵိလေႇသႃႇၶႅၼ်းၼမ်မႃး လေႃးၽၵေႃႈၼမ်မႃး တေႃးသၵေႃႈၼမ်မႃး မေႃးႁၵေႃႈၼမ်မႃး။ ယိင်ႈမၼ်းယႂ်ႇၵေႃႈ မၼ်းယႂ်ႇၸွမ်းဢသၢၵ်ႈႁဝ်းၼၼ်ႉၼႃႇ။ ပေႃးဢမ်ႇထိင်းၸႂ်ႁဝ်းၼႆႉ ပေႃးဢမ်ႇထိင်းၼႆႉ မၼ်းလႆႈလူႇထိင်း လူႇမီးသတိတြႃး။ ပေႃးမီးသတိတြႃး ဢေႃႈ မၼ်းပၢင်ၵႂႃႇ ပၢင်ၵႂႃႇ မၼ်းယဵၼ်ၸႂ်။ လေႃးၽၵၢင်ႉယၢၼ်ၵိုဝ်းၵေႃႈ ၸႂ်ႁဝ်းၵတ်းယဵၼ်ၵႃႈၼၼ်ႉ၊ တေႃးသၵၢင်ႉယၢၼ်ၵိုဝ်းၵေႃႈ ၸႂ်ၵတ်းယဵၼ်ၵႃႈၼၼ်ႉ၊ မေႃးႁၵၢင်ႉယၢၼ်ၵိုဝ်းၵေႃႈ ၸႂ်ၵတ်းယဵၼ်ၵႃႈၼၼ်ႉ။ မၢၼ်ႇမႃႇၼ တိတ်ႉထိ ၸႂ်ၽႅၼ်သုင် မၼ်းၵၢင်ႉယၢၼ်ၵႂႃႇၼႆၵေႃႈ ၸႂ်ၵတ်းယဵၼ်။ မီးတူၺ်းၼိုင်ႈ မၼ်းထိုင်ၸႂ်ၼႃႇ။ ၽြႃးပဵၼ်ၸဝ်ႈႁေႃး ၸဝ်ႈမႁႃႇသႃႇရိပုတ်ႉတရႃႇ မီးပုင်ႇၼႃးၵေႃႉၼိုင်ႈၼႃႇ မၼ်းထၢင်ႇဝႃႈ ၸဝ်ႈမႁႃႇသႃႇရိပုတ်ႉတရႃႇ မၼ်းၶႂ်ႈလွင်းၸၢမ်းၵၢမ်ႇတူၺ်း။ မဵဝ်းရႁၼ်းတႃႇၶဝ် မီးတေႃးသၸႂ်လမ်ၸိူဝ်း မႁႃႇသႃႇရိပုတ်ႉတရႃႇ တုင်းသွမ်းဢွၵ်ႇတီႈမိူင်းသႃႇဝတ်ႉထိၼိုင်ႈၵႂႃႇ တုင်းသွမ်းၵႂႃႇ ၵႂႃႇၼႆႉ မၼ်းၸဝ်ႈၵႂႃႇသမႃႇထိၼိမ်ၼိမ်ၼႆႉ မိူဝ်းတုင်းသွမ်းယွၼ်းၵိၼ်ၶဝ်ႈပိူၼ်ႈၼၼ်ႉ ၸွမ်းၼင်ႇၽိင်ႈထုင်းရႁၼ်းတႃႇၶဝ် ရႁၢၼ်း ယႃႇသေႇ ရႁၢၼ်းမီးၼၼ်ႉၵေႃႈ မိူဝ်းတုင်းသွမ်းၵၼ်ၼႆႉ မႃးပုင်ႇၼႃးၵေႃႉၼိုင်ႈ မၼ်းယုမ်ႇယမ်သႃႇသၼႃႇ ပဵၼ်မိတ်ႉသႃႇတိတ်ႉထိ ယဝ်ႉၵေႃႈ ၵေႃႈတေၸၢမ်းတူၺ်းၵၼ်ႁေ ၸဝ်ႈထွတ်ႈၸဝ်ႈမျၢတ်ႈ ပဵၼ်ရႁၼ်းတႃႇၼႆႉ ၶဝ်ဢမ်ႇတေႃးသၸႂ်လမ် ၵေႃႈတေ ပတ်ႉဢဝ်တႃမိုဝ်းပၢင်ၵွင်ႈလင်ႁေၵၼ်ၼႆႉ မၼ်းဢဝ်တႃမိုဝ်းၼႆႉ ပၢင်ၵွင်ႈလင်ၼႆႉ တမ်ပၼ်ႁႅင်းႁႅင်းလဵဝ်ၼႃႇ ပတ်ႉဢဝ်ၸဵပ်းၸဵပ်းၵၼ်လဵဝ် ပတ်ႉၵွင်ႈလင်ၼႆႉ မၼ်းတိုၼ်းဝၢႆႇတူၺ်းၵေႃႈလႄႈ ၸဝ်ႈမႁႃႇသႃႇရိပုတ်ႉတရႃႇၼႃႇ ၸဵပ်းၼႆႉ ၸဵပ်းသဵင်ႈတီႈဢႃႈ ၵွႆးၸႂ်ၼႆႉ ၸဵပ်းတူဝ်လႄႈ ဢမ်ႇၸဵပ်းၸႂ်ၼႆႉ မၼ်းၸဝ်ႈ ၵေႃႈပဵၼ်ရႁၼ်းတႃႇ။ ဢေႃႈ ၵမ်းၼႆႉ ၵူၼ်းတင်းလၢႆမႃးႁၼ်သႃႇ ဢလူဝ်း ပုင်ႇၼႃးမိူၵ်ႈၼႆႉ မၼ်းပဵၼ်မႃးႁၢႆႉႁေ ဢဝ်တႃမိုဝ်း လူဝ်ႇမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇတေႃႇၵၼ်။ ပိသမႃႇ လေႃးၽ တေႃးသ မေႃးႁ ၵိလေႇသႃႇ ႁဝ်းဢမ်ႇၵၢင်ႉယၢၼ်သေတႃႉၼႆႉ ၼိုင်ႈၵႅပ်ႉၼိုင်ႈၵမ်းဢႃႈ ဢူတ်းယိူၼ်ႉၵၼ်ႈၶၼ်ႇထီႇ ႁင်းၽႂ်ႁင်းမၼ်း ဢွၼ်ၵၼ်ႁဵတ်းၵၢၼ်လီၵၢၼ်မျၢတ်ႈ ၶိုၼ်ႈသၢင်ႈႁၢင်ႈပွင်ၵႂႃႇ။ ယဝ်ႉသမ်ႉ လွင်ႈၵၢၼ်ဝိပသ်သၼႃႇ ယၵ်ႉတူၺ်းယိူတ်ႈၼိူဝ်ယုပ်ႈၼၢမ်ႇ ၵျၢင်ႉၵမ်တြႃးၵေႃႈ လူဝ်ႇၵျၢင်ႉၵမ် ယၵ်ႉတူၺ်း မၼ်းႁၼ်တူၺ်းတူဝ် မၼ်းႁၼ်တူဝ် တူၺ်းဝေႇတၼႃႇ ႁၼ်ၼႂ်းဝေႇတၼႃႇ မၼ်းပေႃႇ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ မၼ်းၸိူင်ႉၼႆ မၼ်းပဵၼ်တြႃးသွၼ်ႁဝ်း သွၼ်ႁဝ်းလွၼ်ႉလွၼ်ႉ။ လွင်ႈၵိူတ်ႇၵေႃႈသွၼ်ႁဝ်း လွင်ႈထဝ်ႈၵေႃႈသွၼ်ႁဝ်း လွင်ႈၸဵပ်းလွင်ႈတၢႆသွၼ်ႁဝ်း တင်ႈတႄႇဝၼ်းၵိူတ်ႇတေႃႇႁွတ်ႈဝၼ်းတၢႆ သွၼ်ႁဝ်းမူတ်းမူတ်းဢႃႈ။ ႁဝ်းဢမ်ႇၶႂ်ႈတူၺ်းလႄႈ မၼ်းဢမ်ႇႁၼ်ဝႆႉတြႃးၼႆႉ။ ယဝ်ႉသမ်ႉ ဝေႇတၼႃႇ ၸိတ်ႉတ ထမ်ႇမၼႆႉ တင်းသဵင်ႈမၼ်းပဵၼ်သၽေႃးတြႃး။ ၽြႃးပဵၼ်ၸဝ်ႈၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရတင်းသဵင်ႈမၼ်းၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇၼႆႉ သင်ႇၶႃႇရတင်းသဵင်ႈပဵၼ်တုၵ်ႉၶသဵင်ႈသဵင်ႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ပွတ်းပၢႆႁေလႄႈ ၽြႃးပဵၼ်ၸဝ်ႈဝႃႈ သင်ႇၶႃႇရ ၵေႃႈဝႃႈ ထမ်ႇမတင်းသဵင်ႈ ထမ်ႇမၼႆႉပဵၼ်ထမ်ႇမတႃႇၼႃႇ ထမ်ႇမတႃႇ သၽႃႇဝတင်းသဵင်ႈ ဢၼ်မီးတူဝ်မီးၸႂ်ၵေႃႈလီ ဢၼ်မီးတူဝ်မီးၸႂ် ထမ်ႇမတႃႇ သၽႃႇဝတင်းသဵင်ႈ ပဵၼ်ဢၼတ်ႉတႃႇ ႁဝ်းဢမ်ႇဢုပ်ႉပိူင်ႇလႆႈ ယႃႇပေလူႉ ယႃႇပေလႅဝ်လႄႈ ယႃႇပေတၢႆလႄႈ မိူၼ်ၸိူင်ႉႁူၺ်ႈလွႆ ၼႃႈႁိၼ်ၼႃႈၽႃ ယႃႇပေယုတ်ႇ ယႃႇပေပင်းလႄႈ ၼႆၵေႃႈဝႃႈဢမ်ႇလႆႈ။ ပဵၼ်တူၼ်ႈမႆႉတူၼ်ႈတွၵ်ႇ ယႃႇပေတၢႆၵေႃႈဝႃႈဢမ်ႇလႆႈ။ ၵူၼ်းႁဝ်း ယႃႇပေလူႉ ယႃႇပေတၢႆၵေႃႈဢမ်ႇလႆႈ။ ယဝ်ႉ ပဵၼ်ထမ်ႇမတႃႇ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ပေႃးၽႂ်ႁၼ်ဢၼတ်ႉတႃႇၼႆႉ ၼိပ်ႉပၢၼ်ႇၼႆႉ ၸမ်မႃး ဢၼတ်ႉတႃႇထၢတ်ႈ သုၺ်ႇၺတႃႇထၢတ်ႈၼၼ်ႉဝႃႈၼၼ်ႉ မၼ်းပေႃးၵႆႁဝ်း ယူႇမွၵ်ႈ ယိုၼ်ႈမိုဝ်းထိုင်ၵေႃႈ ၼိပ်ႉပၢၼ်ႇ ပေႃးႁဝ်းၵျၢင်ႉၵမ်ၸွမ်း လူဝ်ႇမီးသတိတြႃးလႄႈ ဢိၼ်ႇတရေႇႁဝ်းမၼ်းႁႅင်း တြႃးႁဝ်းမၼ်း လူဝ်ႇၽဵင်ႇပဵင်းၵၼ် သတ်ႉထႃႇလႄႈ ဝီႇရိယမၼ်း ၽဵင်ႇပဵင်းၵၼ် သမႃႇထိ ၸႂ်ၼိမ် သတ်ႉထႃႇလႄႈ ပိၺ်ႇၺႃႇ ၽဵင်ႇပဵင်းၵၼ် ဝီႇရိယလႄႈ သမႃႇထိ ၽဵင်ႇပဵင်းၵၼ် သတိၼႆႉ ယႃႇပေလုတ်ႈ ယႃႇပေႁၢမ်း မိူဝ်ႈၸုၵ်း မိူဝ်ႈယၢင်ႈ မိူဝ်ႈၵႂႃႇ မိူဝ်ႈပႆ ၽြႃးပဵၼ်ၸဝ်ႈ ဢဵၼ်းလူႁဝ်းၵေႃႈၼိုင်ႈ သွၼ်ႁဝ်း ဢမ်ႇပၼ်ႁဝ်းတုၵ်ႉၶ ႁဝ်းၵေႃႈ လိူဝ်ၵႂၢမ်းၽြႃးပဵၼ်ၸဝ်ႈ ႁဝ်းတုၵ်ႉၶ ၵိုတ်းၶၢင်ႉ ႁၢင်ႈၵႅၼ်ႇယူႇၼႂ်းလေႃးၵလူင်ၼႆႉ ပဵၼ်ၵူၼ်းတႃလႅင်ၶႅင်ၵႂၢမ်း လိူဝ်ၵႂၢမ်းၽြႃးပဵၼ်ၸဝ်ႈ ႁဝ်းဢမ်ႇဢဝ်ၼိပ်ႉပၢၼ်ႇ တူၺ်းလူး ၽြႃးပဵၼ်ၸဝ်ႈ ပူၼ်ႉၵႂႃႇသီႇသူႇ ႁဝ်းယင်းဢမ်ႇဢဝ်ၼိပ်ႉပၢၼ်ႇတိူဝ်ႉၼႆ။ ဢၼ်ၸိူဝ်းသူးတွင်းပဵၼ်ၸဝ်ႈၽြႃးၼႆႉၵေႃႈ ႁဝ်းပေႃးဢမ်ႇၶႂ်ႈသူးတွင်းဢႃႈ ၵေႃႈမၼ်းၸၢင်ႈၸိူင်ႉႁိုဝ် ၶဝ်ႈတၢင်းသမ်ႉမႃး မၼ်းၶိုင်လိူဝ်ယဝ်ႉ ၵႃႈလႆႈၶၼ်တီႈဢဝ်။ ဢၼ်ၸိူဝ်းသူၸိူဝ်းၼႆႉ ပႃႇရမီႇမီး ၽႂ်ၵေႃႈတေပဵၼ်ၸဝ်ႈၽြႃးၵေႃႈဢမ်ႇႁူႉ ၽႂ်တေပဵၼ်ရႁၼ်းတႃႇၵေႃႈဢမ်ႇႁူႉ ၽႂ်ပႃႇရမီႇ ၽႂ်ၵႄႇၽႂ်ၼုမ်ႇ ႁဝ်းဢမ်ႇၸၢင်ႈႁူႉလႆႈ။ ယႃႇပေထၢင်ႇလဵၵ်ႉပိူၼ်ႈ ထၢင်ႇယႂ်ႇပိူၼ်ႈ။ ႁဝ်းၵေႃႈ ၸဝ်ႈၶႃႈတင်းသဵင်ႈၼႆႉ လူဝ်ႇၵမ်ႉထႅမ်ၵၼ် မီးၼမ်ႉၸႂ်လီတေႃႇၵၼ် ၸွႆႈၵၼ်ပူၵ်း ၸွႆႈၵၼ်မႄး ၸွႆႈၵၼ်သၢင်ႈၵႂႃႇ လွင်ႈလီလွင်ႈမျၢတ်ႈ ႁတ်းႁၢၼ်လွင်ႈၵၢၼ်တႃႇၼ ႁတ်းႁၢၼ်လွင်ႈၵၢၼ်သီႇလ ႁတ်းႁၢၼ်လွင်ႈၵၢၼ်ၽႃႇဝၼႃႇ ႁတ်းႁၢၼ်လွင်ႈၵၢၼ်ၵျၢင်ႉၵမ်တြႃး ပျိဝ်ႇသႃႇသၼႃႇ ၵႂႃႇဝၼ်းတႃႇမိူဝ်းၼႃႈ ၸင်ႇတေႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ။ သင်ႇၶႃႇရတြႃး မၼ်းၵိုမ်း တြႃးၼႆႉ မၼ်းမေႃတၢႆ ပဵၼ်ဢမတထၢတ်ႈ ဢမတတြႃး။ တူဝ်ႁဝ်းၼႆႉ မေႃတၢႆ မေႃတၢႆ မေႃလူႉ သိၼ်ထမ်းတြႃး ၵုသူဝ်ႇၼေႃႈ ႁဵတ်းသၢင်ႈႁၢင်ႈပွင်ဝႆႉ မိူၼ်ၸိူင်ႉၸဝ်ႈၽြႃးၼေႃႈ။ ဢၼ်ၼႆႉ ပၼ်ႇၵၼ်တင်းႁိုင် ယင်းမေႃတၢႆၼႆႉ သႃႇသၼႃႇယင်းသိုပ်ႇယၢဝ်းၶၢဝ်းႁိုင် ထိုင်ၸူဝ်ႈလုၵ်ႈၸူဝ်ႈလၢၼ်ၸူဝ်ႈႁဝ်း ၸူဝ်ႈလုၵ်ႈပၢၼ်လၢၼ်ႁဝ်းထႅင်ႈ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိူဝ်တၢႆသိူဝ်တႅၼ်း လႅၼ်းတၢႆလႅၼ်းၵိူတ်ႇ ၵၢၼ်ၵုသူဝ်ႇၼႆႉ မၼ်းသိုပ်ႇသိုပ်ႇသွၼ်ႉသွၼ်ႉၵၼ် ပႃႇရမီႇႁဝ်းၵေႃႈ ႁဵတ်းၼမ်မႃးတိၵ်းတိၵ်း သိုပ်ႇသိုပ်ႇသွၼ်ႉသွၼ်ႉၵၼ်တိၵ်းတိၵ်း မၼ်းတေၵႄႇမႃးဝၼ်းၼိုင်ႈ မၼ်းတေၵႄႇမႃးဝၼ်းၼိုင်ႈ မၼ်းတေတဵမ်မႃးဝၼ်းၼိုင်ႈ မိူၼ်ၸိူင်ႉၼမ်ႉယွတ်ႇမၢၵ်ႇၽႃ ယွတ်ႇပွၵ်ႈမိၵ်း ပွၵ်ႈမိၵ်းၼႆႉ ပေႃးဢဝ်ဢုမ်မႃးတုင်းၼႆႉ ဢုမ်မၼ်းပွင်ႇၼႆၵေႃႈ မၼ်းတေတဵမ်ၵမ်းၼိုင်ႈ။ ပေႃးဢုမ်မၼ်းပွင်ႇၵေႃႈ ယွတ်ႇတၢင်းၼိူဝ်မိၵ်း ဢွၵ်ႇတၢင်းတႂ်ႈမိၵ်းၵေႃႈ ယဝ်ႉလၢႆဢႃႈ မၼ်းတဵမ်ဢႃႈ တင်းၸူဝ်ႈတင်းၸၢတ်ႈၵေႃႈ ၵႃႈၼၼ်ႉၼႃႇ။ ၵူၼ်းႁဝ်းၼႆႉၵေႃႈ ဢၼ်သွၼ်လႆႈၵေႃႈမီး ဢၼ်သွၼ်လႆႈၵေႃႈမီး။ ဝေႇၼေႇယ ၽြႃးပဵၼ်ၸဝ်ႈဝႃႈ ဢဝေႇၼေႇယၼႆႉ ဢမ်ႇသွၼ်လႆႈ။ ပေႃးဝေႇၼေႇယ ဢမ်ႇသွၼ်လႆႈ မိူၼ်ၸိူင်ႉမွၵ်ႇမူဝ်သီႇလူင် ၽုတ်းပႅၼ်မႃး တႃႇလူင်ၼႆႉ ၽုတ်းပႅၼ်မႃးၼမ် တႃႇလူင်ၼႆႉတႄႉ မၼ်းတေၵီႈယဝ်ႉ။ ပေႃးသၢႆၵၢင်ဝၼ်းတွၵ်ႇဢိတ်းၵေႃႈ မၼ်းၵေႃႈႁိူဝ်ႈလႅင်း မၼ်းၵေႃႈတေၵီႈယဝ်ႉ။ ၵူၼ်းႁဝ်းၵေႃႈ